ၶၢဝ်ႇ သိုၵ်းပလွင် TNLA DPLA PDF လူႉယဝ်ႉတၢႆၼမ် ၼႂ်းပၢင်တိုၵ်း တီႈဝဵင်းၼွင်ၶဵဝ် လႄႈ တပဵၵ်ႉၸိၼ်း။ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈ လႄႈ သိုၵ်းပွင်းၸု TNLA DPLA တီႈၸႄႈဝဵင်းၼွင်ၶဵဝ် လႄႈ ၸႄႈဝဵင်းတပဵၵ်ႉၸိၼ်း ၼႂ်းၶၢဝ်းတၢင်း 2 ဝၼ်းၼၼ်ႉ ၽၢႆႇသိုၵ်း TNLA DPLA PDF ၶဝ် တူၵ်းသုမ်းၼႃႈလိၼ်သေဢမ်ႇၵႃး ၵူၼ်းသိုၵ်းၶဝ်ၵေႃႈ လူႉယဝ်ႉတၢႆၼမ်ၼႆ လႅင်ႈၶၢဝ်ႇဢၼ်ၵမ်ႉထႅမ်သိုၵ်းမၢၼ်ႈၶဝ် လၢတ်ႈၼင်ႇၼႆ။ လႅင်ႈၶၢဝ်ႇဢၼ်ၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တႅမ်ႈတၢင်ႇလႄႈ ပိုၼ်ၽႄႈပႃးၶႅပ်းႁၢင်ႈ တီႈၼိူဝ်တႄႇလီႇၵရႅမ်ႇဝႃႈ ပၢင်တိုၵ်းတီႈဢုမ်ႇမၢၵ်ႇၶႃး ၸႄႈဝဵင်းၼွင်ၶဵဝ်ၼၼ်ႉ လႆႈတူဝ်တၢႆ ၶိူင်ႈၵွင်ႈၵၢင်ႇ TNLA DPLA တင်းၼမ်။ မိူဝ်ႈဝၼ်းထီႉ 28 လိူၼ်ၸုၼ်ႇ ပီ 2025 တွၼ်ႈယၢမ်းဝၢႆးဝၼ်း ၼႂ်းပၢင်တိုၵ်းၽဵဝ်ႈလၢင်ႉ ၼႂ်းပိုၼ်ႉတီႈဢုမ်ႇမၢၵ်ႇၶႃး ၸႄႈဝဵင်းၼေႃႇၶမ်းၼၼ်ႉ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ TNLA DPLA ဢၼ်မီးဢဵၼ်ႁႅင်း 20 ပၢႆၼၼ်ႉသေ ၽၢႆႇ TNLA DPLA ၶဝ် တူၵ်းသုမ်းလၢႆလၢႆၵေႃႉသေ လႆႈထွႆထွၼ်ဢွၵ်ႇၼႂ်းပိုၼ်ႉတီႈသေယဝ်ႉ။ ၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်းၽၢႆႇတပ်ႉမတေႃႇ လႆႈလူႇတၢၼ်းသၢႆၸႂ်ၵႂႃႇၼိုင်ႈၵေႃႉသေ သိမ်းလႆႈၶိူင်ႈၵွင်ႈၵၢင်ႇ လႄႈ ၶူဝ်းၶွင်တီႈ TNLA DPLA မီးၼင်ႇတႂ်ႈၼႆႉ။ ၼိုင်ႈ လႆႈတူဝ်တၢႆၸုမ်း TNLA DPLA 20 ၵေႃႉ။ သွင် ၵွင်ႈထၢႆႉ 81 သီႇလဝ်း။ သၢမ် မႅၵ်ႉၵွင်ႈ မၢၵ်ႇၵွင်ႈတင်းၼမ်။ သီႇ ယၢမ်းသူင်ႇ မၢၵ်ႇတင်းၼမ်။ ႁႃႈ ၶိူင်ႈၸႂ်ႉၶူဝ်းတိုဝ်းသိုၵ်းၸိူဝ်းၼႆႉၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 29 လိူၼ်ၸုၼ်ႇ ပီ 2025 ၼၼ်ႉ တပ်ႉမတေႃႇမၢၼ်ႈ ယိုတ်းသိမ်းလႆႈဢွင်ႈတီႈတပ်ႉၶၢမ်ႇတိုၵ်းတႅဝ်းၼႃႈ ၶွင်တပ်ႉၵႅတ်ႇၶႄ TNLA PDF တီႈဢၼ်ပၢင်းမီးဝႆႉတီႈဝၢၼ်ႈႁႃႈလၵ်း ၸႄႈဝဵင်းတပဵၵ်ႉၸိၼ်း တိူင်းမၼ်းတလေး တင်းမူတ်းသေယဝ်ႉ သိမ်းလႆႈပႃးတင်းတူဝ်တၢႆ ၶိူင်ႈၵွင်ႈၵၢင်ႇ မၢင်မိုဝ်ႉၸိုၼ်းယၢမ်းၸိူဝ်းၼႆႉထႅင်ႈဝႃႈၼႆ။ တေႃႈလဵဝ်ၼႆႉ မိူၼ်ၼင်ႇၸႄႈဝဵင်းၼွင်ၶဵဝ် လႄႈ ၼႂ်းၸႄႈဝဵင်းတပဵၵ်ႉၸိၼ်းၼႆႉ သိုၵ်းမၢၼ်ႈႁဵတ်းလၢႆငႃးသိုၵ်းသေ လေႃႇတိုၵ်းသိမ်းဢဝ်ၶိုၼ်းသေဢမ်ႇၵႃး ၸႂ်ႉတိုဝ်းႁိူဝ်းမိၼ် လႄႈ တရူၼ်းၸိူဝ်းၼႆႉ တိုၵ်းတေႃးပွႆႇမၢၵ်ႇပၵ်းတၢင်းပၼ်သေ တိုၵ်းတေႃးဢမ်ႇထၢတ်ႇၼႆယဝ်ႉ။ လိူဝ်ၼႆႉ ၽူႈၶၢၼ်ပၢၵ်ႇသိုၵ်းမၢၼ်ႈလၢတ်ႈဝႃႈ ၵႂႃႇၼႃႈပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းတေဢွၼ်ႁူဝ်ၸတ်းႁဵတ်းၼႆႉ တပ်ႉမတေႃႇတေတိုၵ်းသိမ်းဢဝ်ၶိုၼ်းၼႃႈလိၼ် ၸႄႈဝဵင်းဢၼ်တူၵ်းသုမ်းပွႆႇၽႃႈဝႆႉၼၼ်ႉ ဢဝ်လႆႈၶိုၼ်းတင်းမူတ်းဝႃႈၼႆဝႆႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၶွင်ႇငႃးလႅင်းႁုၼ်ႇမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။